မႂ်ႇသုင်ၶႃႈၼေႃႈ။ ၸူပ်းၵၼ်ထႅင်ႈယဝ်ႉၶႃႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ တေပီႈၼွင်ႉၶဝ် မႃးလႄႇတူၺ်းတီႈ ထမ်ႈသဝ်ႁိၼ်မႄႈသၢႆ ၼႆၶႃႈၼေႃႈ။ ၼႆၶႃႈ ဢၼ်ၼၼ်ႉၵေႃႈ တေပဵၼ်ႁၢင်ႈပူၵ်းႁၢင်ႈမူတ်ႉၶွင်ၼၼ်ႉၼႃႇ ၼႆၶႃႈ။ ပိူၼ်ႈၽွမ်ႉၵၼ်ၼႃႇ ၼႆဝႃႈၼႆ ၼႆၶႃႈ။ ပေႃးၽွမ်ႉၵၼ်ၼႆ တူၼ်ႈမႆႉယႂ်ႇၵေႃႈတေ တူၼ်ႈမႆႉယႂ်ႇ တုမ်ႇမႆႉ တုမ်ႇယႂ်ႇၵေႃႈ ဢဝ်လႆႈၼႆၶႃႈ ဝႃႈၼႆၼႆႉ။ ၶႂ်ႈပွင်ႇဝႃႈၸိူင်ႉၼၼ်ယူႇ ပဵၼ်မူတ်းလႄႈ ပဵၼ်ပူၵ်းၵၼ်ဝႃႈ ပဵၼ်မူတ်းၵေႃႈ ၸႂ်ႈယူႇၼႆ ပဵၼ်ပူၵ်းၵႂၢမ်း တေၸႂ်ႈယူႇၼႆၼေႃႈ။ ၵမ်းမွၵ်ႈ ၼႆၶႃႈ။ ၼႆႉၵေႃႈ တေပဵၼ်ထမ်ႈသဝ်ႁိၼ်မႄႈသၢႆ ၼႆၶႃႈၼေႃႈ။ ယၢမ်ႈမႃးယဝ်ႉ ပွၵ်ႈၼိုင်ႈ ၵမ်းၼႆႉၵေႃႈ တေမႃးထႅင်ႈပွၵ်ႈၼိုင်ႈ ၼႆၶႃႈၼေႃႈ။ ၼႆၶႃႈ ၼႆၶႃႈ တွင်းၼႆႉ ၵမ်းၼႆႉၵေႃႈ တေၶႃႈ တူၺ်းတွင်းၼႆႉမၼ်း တေမီးလိင်းတူၺ်း။ တေတူၺ်းလိင်းမႃး တေတူၺ်းလိင်းပုၼ်ႉၼႆႉ တေ ၼႆႉၶႃႈ ယၢမ်ႈမႃးၼေႃႈ ႁႂ်ႈယဝ်ႉ ပီႈၼွင်ႉၶဝ်ၼႆႉ ၼႆႉၼႃႇၶႃႈ ယၢမ်ႈမႃးလႄႇယူႇ ၼႆႉၶႃႈၼေႃႈ။ ၼႆႉၶႃႈ ပႃၼမ်ၼႃႇၶႃႈၼေႃႈ။ တီႈၼႆႈၵေႃႈ တေပဵၼ်ၼွင်ပႃၼႆႉၶႃႈၼေႃႈ။ တေပဵၼ်ၼွင်ပႃမီးဝႆႉ မႃးပၼ်တၢင်းၵိၼ်လႆႈၼႆႉၶႃႈၼေႃႈ။ ဢေႃႈ တီႈၼႆႈၵေႃႈ ၵတ်းယဵၼ်လီၼႆႉၶႃႈၼေႃႈ။ မိူၼ်တီႈႁဝ်းလႄႇမႃးမိူဝ်ႈၵႆႈၼႆႉၶႃႈၼေႃႈ။ ၼႆႉၶႃႈ တၢင်းပုၼ်ႉၵေႃႈ တေပဵၼ် တီႈယူႇလိင်း တေပဵၼ်ထမ်ႈၼႆႉၶႃႈၼေႃႈ တၢင်းပုၼ်ႉၼေႃႈ။ ၼႆႉၶႃႈ တၢင်းပုၼ်ႉၵေႃႈ တေပဵၼ်တီႈယူႇလိင်း တေပဵၼ်ထမ်ႈၼႆႉၼေႃႈ ၶႃႈၼေႃႈ။ ၼႆႉ ၵူၼ်းမႃးလဵဝ် တေမီးယူႇၽွင်ႈၼေႃႈ။ ၵတ်းယဵၼ်လီၼႆႉၶႃႈ ၼႆႉၶႃႈၼႃႇ ပဵၼ် ၸွမ်ပိဝ် ပေႃးပိဝ်ၼေႃႈ ၼႆႉၶႃႈ။ ၼႆႉၶႃႈ ၼႆႉၶႃႈ ၽႂ်မႃးလႄႇမႄႈသၢႆ တိုၼ်းမႃးလႄႇတီႈၼႆႈတၢင်းၶႃႈၼေႃႈ။ တၢင်းပုၼ်ႉၵေႃႈ ပဵၼ်ထမ်ႈၼႆႉၶႃႈ။ ႁဝ်းၶႃႈ တွင်းၼႆႉ ၸွမ်းၵၼ်ၶႃႈၼေႃႈ။ ဢေႃႈ ပႃၵေႃႈ တေၼမ်ၼႃႇ လိုၵ်ႉၵေႃႈ လိုၵ်ႉၼႃႇၶႃႈၼေႃႈ။ ပႃၵေႃႈ တေၼမ်ၼေႃႈၼႃႇ။ ဢေႃႈ လူႇလူႇလူႇ ပႃၼမ်ၼေႃႈ။ ဢၢႆႈပီႈၼွင်ႉ တင်းငဝ်းဝႆႉ တွင်းၼႆႉ ဝၼ်းၼႆႉ မၼ်းၼႃႇ ၼႃႇၶႃႈ။ ၵမ်းၼႆႉ ႁဝ်းၶႃႈၵေႃႈ ဢဝ် သိုဝ်ႉတၢင်းၵိၼ်ပႃမႃးၼႆႉၶႃႈ တေမႃးဢွႆႇပႃၼႆႉၶႃႈၼႃႇ။ မႃး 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 ဢွႆႇပႃမႃး။ ႁႃႉ ၼႆႉၶႃႈၼေႃႈ မႃးလႄႇထမ်ႈသဝ်ႁိၼ်မႄႈသၢႆၼႆႉၶႃႈ။ မႃးဢွႆႇပႃၸွမ်းၵၼ်ၼႆႉၶႃႈ ဝၼ်းၼႆႉ။ ယဝ်ႉပႃ ယဝ်ႉ ယဝ်ႉ ယဝ်ႉ။ ဢူၺ်း ၼႆႉၶႃႈ ၼၼ်ႉၼႃႇၶႃႈၼေႃႈ ပႃၼႆႉ ၶိုၼ်ႈမႃးၼမ်ၼမ် မၼ်းၼႃႇ ၶိုၼ်ႈ မၼ်းၸႂ်ႈ ၼႆႉၶႃႈ တိုၵ်ႉၵႂႃႇ ဢေႃႈ ၼၼ်ႉၼႃႇ ဢၼ်ၼႆႉၶႃႈ မၼ်းဢိမ်ႇလီ။ မိူဝ်ႈၵႆႈ တူၺ်းလုင်းဢွႆႇ ၶေႃးမိူဝ်ႈၵႆႈ ၼႆႉၶႃႈ ဢေႃႈ လူဝ်ႇ လူဝ်ႇ မၼ်းပဵၼ်ၶမ်းမုၼ်းၼႆၼေႃႈ။ ဢူဝ်ႈ ယူႇယဝ်ႉၼႃႇ ယဝ်ႉ တၢပ်ႈလူင်းၵႂႃႇၼႃႇ။ ထွၵ်ႇဢႃႈ ထွၵ်ႇ ထွၵ်ႇ ဢေႃႈ လူဝ်ႇ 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 ပေႃးၼမ်ၵႃႈၼႆႉ မၼ်းပေႃးၼမ်။ ဢေႃႈ ပႃတႄႉ တီႈၼႆႈ မၼ်းပေႃးၼမ်ၼေႃႈ။ မၼ်းတွင်ႈပဵၼ်တၢင်းပုၼ်ႉၵႃႈ။ တၢင်းၼၼ်ႉၼႆႉ ပႃပေႃးၼမ်ဢႃႈ။ ၼူၵ်ႉၵႂႃႇဝႆႉတႄႉ တၢင်းငဝ်းပုၼ်ႉၼႃႇ ၼမ်ၶႃႈ တၢင်းၶဝ်ႈမႃးမိူဝ်ႈၵႆႈ တၢင်းပုၼ်ႉတႄႉ ပႃၼမ်ၼႃႇၼေႃႈ။ တၢင်းၼၼ်ႉတႄႉ ပႃပေႃးၼမ် ပႃဢွၵ်ႇၵႂႃႇလဵၼ်ႈတၢင်းၼွၵ်ႈပုၼ်ႉမူတ်းယဝ်ႉၶႃႈယဝ်ႉ။ မိူၼ်တီႈမိူဝ်ႈၵႆႈၶႃႈၼေႃႈ။ တီႈၼႆႈၵေႃႈ ႁဝ်းၶႃႈ ယၢမ်ႈမႃးလဵဝ်ပွၵ်ႈၼိုင်ႈ တၢင်းပုၼ်ႉၵေႃႈ တေပဵၼ်ထမ်ႈၼႆၶႃႈဝႃႈၼႃႇ တၢင်းပုၼ်ႉၵေႃႈ တေပဵၼ်သႅင်ပဵၼ်ယၢင်ႇၶႃႈၼေႃႈ ပဵၼ်သႅင် ၼႆၶႃႈ။ လူမ်းၵေႃႈ ယဵၼ်လီၼႃႇ ၼေႃႈၶႃႈလႄႈ ၸွမ်ပိဝ်မၼ်းၼႃႇ ပေႃးပိဝ်ဝႅၼ်ႇဝႅၼ်ႇၶႃႈၼေႃႈ ၼႆၶႃႈ။ ဢေႃႈ ၼႆၶႃႈ ဢဝ်ထႅင်ႈဢႃႈ ၼႆၼေႃႈ တၢင်းၼိူဝ်ပုၼ်ႉၵေႃႈ တေပဵၼ်ထမ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈဝၼ်းတၢင်းၼႃႈလိင်းၼမ်ၼႃႇၶႃႈ မိူဝ်ႈလဵဝ်တၢင်းလိင်းၼႆႉ ပေႃးမီးဢဝ်ၶႃႈယဝ်ႉၼႃႇ ၼႆၶႃႈၼေႃႈ ၼႆၶႃႈ။ မၼ်းၼၼ်ႉၵေႃႈ ႁဝ်းၶႃႈတေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈယဝ်ႉ ဝၼ်းၼၼ်ႉ ဢၼ်ပဵၼ်ၾႆးၽူင်းႁဝ်းၵေႃႈ ၵိုတ်းဢေႇၼႃႇယဝ်ႉ ၵိုတ်း 10 ပၢႆဝႆႉၶႃႈၼႃႇ ၾႆးၽူင်းၶႃႈ မိူဝ်ႈၼႆႉ ၼႆႉၶႃႈ ၾႆးၽူင်းၶႃႈ ၵိုတ်းဢေႇၼႃႇ ၼႆႉၶႃႈ တေၵိုတ်းလိုဝ်ႈဝႆႉတီႈၼႆႈၵွၼ်ႇၶႃႈၼေႃႈ။ ပေႃးပွၵ်ႈၼႃႈၶႃႈ လိုၼ်းမႃး ၸင်ႇၵွႆႈထူပ်းၵၼ်မႂ်ႇထႅင်ႈ ၸင်ႇၵွႆႈၺႃးၵၼ်မႂ်ႇထႅင်ႈၶႃႈၼေႃႈ။ ၼႆႉၶႃႈ ၼွင်ႉၼႆႉ ထၢမ်ပုၼ်ႉၼႆႉ ႁဝ်းတေဢမ်ႇၶဝ်ႈၵႂႃႇၶႃႈၼေႃႈ မိူဝ်ႈလဵဝ်ၼႆႉ ႁဝ်းတေဢမ်ႇၶဝ်ႈၵႂႃႇယဝ်ႉ ၵွပ်ႈပိူဝ်ႈဝႃႈ ၵွင်ႈထႆႇႁဝ်းၶႃႈၵေႃႈ မၼ်း ၾႆးၽူင်းမၼ်း ၾႆးၵွင်ႈထႆႇႁဝ်းမၼ်း တေမူတ်းယဝ်ႉၼႆၶႃႈၼေႃႈ။ ၶိုၼ်ႈ 10 ပၢႆ 9 ပၢႆၼႆႉ ၶိုၼ်ႈ 10% 9% ၼႆၶႃႈၼေႃႈ။ တၢင်းၼႂ်းၼၼ်ႉတႄႉ ႁဝ်းတေဢမ်ႇၶဝ်ႈၵႂႃႇၶႃႈ။ ပေႃးၶႂ်ႈတူၺ်းၵေႃႈ တၢင်းၼႂ်းပုၼ်ႉ မၼ်းမီး မိူဝ်ႈတၢင်းၼၼ်ႉ ႁဝ်းၶႃႈမႃးလဵပ်ႈပွၵ်ႈၼိုင်ႈၼေႃႈ။ မၼ်းမီး ႁဝ်းၶႃႈထၢႆႇၼႄတၢင်းၼႂ်းထမ်ႈပုၼ်ႉယူႇၶႃႈၼေႃႈ။ ၼႆႉၵေႃႈ တေပဵၼ်ပွၵ်ႈၵမ်းသွင်ၼႃႇၶႃႈၼေႃႈ။ ႁဝ်းၶႃႈမႃးလဵပ်ႈ မႃးႁွတ်ႈထိုင်တီႈၼႆႈၼႃႇၶႃႈၼေႃႈ။ ၼႆႉၶႃႈ သင်ဝႃႈပီႈၼွင်ႉၶဝ် ၵျိူၵ်ႈႁိုဝ် ၵျိူၵ်ႈလိုဝ်ႁိုဝ်ၼႆၶႃႈ ၵူတ်းပၼ်ႁူဝ်ၸႂ်မႃးၶႃႈၼေႃႈ။ ယုၵ်ႉမိုဝ်းပၼ်ၶွင်ၶႃႈ ယုၵ်ႉမိုဝ်းပၼ် ယုၵ်ႉမိုဝ်းပၼ် တဵၵ်းလၢႆႉ တဵၵ်းသျႄးၼေႃႈၶႃႈၼေႃႈ။ ယႃႇလိုမ်းပၼ်ႁႅင်းၵူတ်း ယႃႇလိုမ်းပၼ်ႁႅင်းလႄႈ တူၺ်းပၼ်ၼမ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ ၵေႃႈထုၵ်ႇမၼ်းပႆႇထႅင်ႈၶႃႈ။ ပၢႆႉပၢႆး။